မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶႃႈႁဝ်း ႁႃၽိုၵ်းတွၼ်းၵူႈလွင်ႈၼၼ်ႉလႄႈၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈသူၼ်ၸႂ်ၶွင်ၶႃႈႁဝ်း ၽိုၵ်းတွၼ်းၵဵဝ်ႇၵပ်းၶၢဝ်ႇၼွၵ်ႈမိူင်းၼၼ်ႉလႄႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 20 ၼႆၶႃႈ လိူၼ်ထီႉ 6 2026 ၼၼ်ႉၶႃႈၼေႃႈ။ ပီတႆး 2120 ၼႆႉ ၶဝ်ႈမႃးၼႂ်းလိူၼ် 8 မၢႆ 5 ၶမ်ႈ မႅၼ်ႈငၢၼ်းၼႂ်းဝၼ်းသဝ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်းၶၢဝ်ႇ ၽိုၵ်းတွၼ်းၵူႈလွင်ႈ တေလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းလႄႈ ငဝ်းလၢႆးၵဵဝ်ႇၵပ်းတင်း မိူင်းၵူဝ်းရီးယႃးၼိူဝ်လႄႈ ၵူဝ်းရီးယႃးတႂ်ႈၼၼ်ႉၼႆၶႃႈၼေႃႈ။ တီႈဢၼ်ၽူႈၼမ်း ပရထႃးၼႃးထိပတီး ဢီးၸေးမႃးယွင်ႇၼႆၶႃႈ ဢီးၸေးမႃးယွင်ႇ ၽူႈၼမ်းၵူဝ်းရီးယႃးတႂ်ႈၼႆႉၼႆၵေႃႈ လႆႈမီးၵၢၼ်ၶဝ်ႈၵႂႃႇဢူဝ်းပၢင်ၵုမ် တီႈၼႂ်းမိူင်းၾရင်ႇသဵတ်ႈ ၵုမ်ႇ G7 တီႈဝႃႈၼၼ်ႉ ၸုမ်း G7 လၢႆလၢႆမိူင်း တီႈမႃးႁူမ်ႈပၢင်ၵုမ်ၵၼ်ၼၼ်ႉလႄႈ ၶဝ်ၵေႃႈလၢတ်ႈထိုင် ၵဵဝ်ႇၵပ်းလွင်ႈတၢင်း ၵူဝ်းရီးယႃးၼိူဝ်ၼႆႉ လွင်ႈဢႃႇဝုတ်ႉၼိဝ်းၶလီးယႃး လွင်ႈလၢၵ်ႈၼၢၵ်ႈပွင်ၵၢၼ်ၵူႈမဵဝ်းၼႆၶႃႈၼေႃႈ။ လႆႈၵႂႃႇလၢတ်ႈၼႄ ႁူဝ်ဝႃႈ ယွၼ်းႁႂ်ႈ ၵဝ်ယွၼ်းႁႂ်ႈၵူဝ်းရီးယႃးၼိူဝ်ၼၼ်ႉၵေႃႈ တီႈပဵၼ်ၽူႈၼမ်း ၶိမ်းၸွင်ႇဢုၼ်ႇၼၼ်ႉၼႆၶႃႈၼေႃႈ။ ၶိမ်းၸွင်ႇဢုၼ်ႇၼၼ်ႉၵေႃႈ တီႈဢၼ်တိုၵ်ႉႁဵတ်းတိုၵ်ႉသၢင်ႈ ဢႃႇဝုတ်ႉၼိဝ်းၶလီးယႃး ႁဵတ်းလၢၵ်ႈၼၢၵ်ႈပွင်ၵၢၼ်ၵူႈမဵဝ်းယူႇၼၼ်ႉၼႆၵေႃႈ ယွၼ်းႁႂ်ႈ တၢင်းၽၢႆႇၼႂ်းၽူႈၼမ်းၵူႈမိူင်းမိူင်းႁေ ယဝ်ႉၵေႃႈ ဢၼ်ၵဵဝ်ႇၵပ်းလွင်ႈတီႈၵႂႃႇဢုပ်ႇဢူဝ်းပၢင်ၵုမ်ၵၼ် တီႈမိူင်းၾရင်ႇသဵတ်ႈ တီႈဢၼ် ၽူႈၼမ်းၵုမ်ႇ G7 ၼၼ်ႉၼႆၶႃႈၼေႃႈ။ ၼႂ်းၸုမ်း G7 ၼၼ်ႉၵေႃႈ ႁႂ်ႈလႆႈႁပ်ႉ ႁႂ်ႈလႆႈႁူႉထိုင်ဝႃႈ မိူင်းၵူဝ်းရီးယႃးၼိူဝ်ၼႆႉ လႆႈႁဵတ်းဢႃႇဝုတ်ႉၼိဝ်းၶလီးယႃးသေဢမ်ႇၵႃး ၵမ်းၼႆႉ ႁၢမ်ႈပႃးတင်းမိူင်းၽူႈၼမ်းရတ်ႉသျႃး ပရထႃးၼႃးထိပတီး ပူႇတိၼ်ႇ ၼႆၵေႃႈ တင်းရတ်ႉသျႃးၼႆႉ တီႈဢၼ် ၽူႈၼမ်းၵူဝ်းရီးယႃးၼိူဝ်ၼႆႉ လႆႈသူင်ႇဢဵၼ်ႁႅင်းၼႃႈသိုၵ်း ၶဝ်ႈၵႂႃႇၸူးတၢင်းရတ်ႉသျႃးၵေႃႈ လႆႈၵႂႃႇၸွႆႈရတ်ႉသျႃး ပိူဝ်ႈတႃႇတေမႃးတိုၵ်းယူႇၶရဵၼ်းၼၼ်ႉၼႆၵေႃႈ လႆႈဝႃႈ ဢမ်ႇပေႃးပဵၼ်ၽွၼ်းလီ ဢမ်ႇပေႃးၶႅမ်ႉၼႆၶႃႈဝႃႈၼေႃႈ။ တၢင်းၽၢႆႇၽူႈၼမ်းၵူဝ်းရီးယႃးတႂ်ႈၼႆႉ လႆႈမႃးလၢတ်ႈၸိူင်ႉၼႆ။ လိူဝ်သေၼၼ်ႉဢမ်ႇၵႃး ယွၼ်းႁႂ်ႈ ၵူႈဝၢၼ်ႈၵူႈမိူင်း ၽူႈၼမ်းၼၼ်ႉ ႁႂ်ႈမႃးႁၼ်ၸွမ်းၵၼ် ႁႂ်ႈမႃးႁူႉသဵၼ်ႈသၢႆမၢႆ ႁၼ်ၸွမ်းၵၼ်ဝႃႈ ပဵၼ်ၼႂ်းတၢင်းလဵဝ်ၵၼ်ဝႃႈ ႁႂ်ႈလၢတ်ႈဝႃႈ ၵူဝ်းရီးယႃးၼိူဝ်ၼႆႉ ႁဵတ်းဢႃႇဝုတ်ႉၼိဝ်းၶလီးယႃး ႁဵတ်းဢႃႇဝုတ်ႉလၢၵ်ႈၼၢၵ်ႈပွင်ၵၢၼ်ၵူႈမဵဝ်း ၶႂ်ႈယွၼ်းႁႂ်ႈၵိုတ်း တႄႉဝႃႈ ဢမ်ႇတွင်ႈႁဵတ်းၵႂႃႇတိၵ်းတိၵ်း ဢမ်ႇဝႃႈပဵၼ်ဢႃႇဝုတ်ႉဢၼ်ယိုဝ်းၸမ်မႃး ယိုဝ်းၵႆ ပဵၼ်လၢၵ်ႈၼၢၵ်ႈပွင်ၵၢၼ် မႃးမူႇၸိုဝ်ႈယၢမ်းၵူႈမဵဝ်း တႄႉဝႃႈ ႁူမ်ႈပႆထိုင်တီႈဢၼ်လႆႈသူင်ႇၵႂႃႇ ဢွၵ်ႇၵႂႃႇတၢင်ႇမိူင်းၼၼ်ႉၼႆၶႃႈဝႃႈ။ လိူဝ်သေသူင်ႇဢွၵ်ႇ ဢၼ်တီႈဝႃႈ ဢမ်ႇၶႂ်ႈၶႂ်ႈသူင်ႇဢွၵ်ႇၼၼ်ႉသေဢမ်ႇၵႃးၼႆ ၵမ်းၼႆႉ လႆႈၵႂႃႇလၢတ်ႈၼႂ်းတီႈပၢင်ၵုမ်ဝႃႈ တၢင်းရတ်ႉသျႃးႁေ တၢင်းၽူႈၼမ်းၵူဝ်းရီးယႃးၼိူဝ်ၼႆႉ လႆႈမႃးၶဝ်ႈႁႃၵၼ် ၶဝ်ႈၸူးၵၼ်ၼၼ်ႉ လႆႈဝႃႈပဵၼ် ဢမ်ႇပေႃးလီ ဢမ်ႇပေႃးၶႅမ်ႉ ဢုပ်ႇဢူဝ်းၵၼ် လႆႈမႃးၶဝ်ႈၸမ်ၵၼ် လႆႈမႃးယိပ်းမိုဝ်းၸမ်ၵၼ်ၼၼ်ႉ ႁဵတ်းၵႃႈ မိူဝ်ႈပူၼ်ႉမႃးၵေႃႈ တီႈဢၼ်တၢင်းပၢင်တိုၵ်း ယူႇၶရဵၼ်းလႄႈ ရတ်ႉသျႃး လႄႈ လႆႈပဵၼ်ပၢင်တိုၵ်းၵႂႃႇ ႁႅင်းမႃး ၶၢဝ်းယၢမ်းလၢႆပီ 3 ထိုင် 4 ပီ 5 ပီ တီႈၶဝ်ႈၼႂ်းပီထီႉ 5 တႄႇမိူဝ်ႈဢၼ်တၢင်းၼႆႉ ၽၢႆႇတၢင်းၽူႈၼမ်းၵဝ်းလီၼိူဝ်ၼၼ်ႉ လႆႈသူင်ႇတႁၢၼ် လႆႈသူင်ႇဢၼ်ပဵၼ်လၢၵ်ႈၼၢၵ်ႈၶိူင်ႈၸၢၵ်ႈၶိူင်ႈၸႂ်ႉ လႆႈသူင်ႇၶဝ်ႈၵႂႃႇၸွႆႈတၢင်းရတ်ႉသျႃးၼၼ်ႉၼႃႇ။ ၵမ်းၼႆႉ ႁဵတ်းႁႂ်ႈၵူႈမိူင်းမိူင်းၼၼ်ႉၵေႃႈ တၢင်းၽၢႆႇတၢင်းၽူႈၼမ်းၵူဝ်းရီးယႃးတႂ်ႈၼၼ်ႉ လႆႈတူၺ်းထိုင်ဝႃႈ မၼ်းဢမ်ႇပေႃးၶႅမ်ႉ ယဝ်ႉၵေႃႈ လိူဝ်သေဢမ်ႇၵႃး ၵူဝ်းရီးယႃးၼိူဝ်ၼႆႉ ႁၢမ်ႈလႆႈႁဵတ်းဢႃႇဝုတ်ႉၼိဝ်းၶလီးယႃး ၶိုၼ်ႈမႃးထႅင်ႈ သူင်ႇဢွၵ်ႇထႅင်ႈၼႆ ၶႂ်ႈႁႂ်ႈ ၽူႈၼမ်းတင်းလၢႆ လႄႈၵေႃႈ ၵူႈမိူင်းမိူင်း ဢၼ်လႆႈၶဝ်ႈမႃးႁူမ်ႈပၢင်ၵုမ်ၵၼ် ၼႂ်းၵုမ်ႇ G7 ၼၼ်ႉ ႁႂ်ႈဝူၼ်ႉပဵၼ်ပႆၼႂ်းတၢင်းလဵဝ်ၵၼ်ၼႆႉ ၵႃႈႁႂ်ႈယွၼ်းႁႂ်ႈပူတ်း ယွၼ်းႁႂ်ႈ ပိူၼ်ႈႁွင်ႉဝႃႈ ယွၼ်းႁႂ်ႈၵူဝ်းရီးယႃးၼိူဝ်ၼႆႉ ယုတ်းၵၢၼ်သၢင်ႈၼိဝ်းၶလီးယႃး ယုတ်းၵၢၼ်သၢင်ႈဢႃႇဝုတ်ႉတၢင်ႇတၢင်ႇ ယုတ်းၵၢၼ်သၢင်ႈတီႈဢၼ် တီႈသူင်ႇဢွၵ်ႇၵႂႃႇတၢင်ႇမိူင်းၼၼ်ႉ ပႃးႁေၼႆ ၵမ်းၼႆႉ မီးထႅင်ႈၽူႈၼမ်းၵူဝ်းရီးယႃးၼိူဝ်ၼႆႉ တီႈပဵၼ်ၼွင်ႉသၢဝ်ၶွင် ၵိမ်းၸွင်ႇဢုၼ်ႇၼႃႇ ၽူႈၼမ်းၵဝ်းလီၼိူဝ်ၼၼ်ႉၵေႃႈ လႆႈမႃးလၢတ်ႈဝႃႈ လႆႈမႃးပၼၢမ်းၼႆ ၵမ်းၼႆႉ ၶဝ်မႃးပၼၢမ်းၼႆၶႃႈ လႆႈမႃးပၼၢမ်းဝႃႈ ၽႂ်သေဢမ်ႇဝႃႈ မၼ်းပဵၼ်လွင်ႈၶွင်ၽၢႆႇၼႂ်းမိူင်းႁဝ်း မၼ်းပဵၼ်လွင်ႈၶွင်တီႈႁဝ်း တေႁဵတ်းတေသၢင်ႈဢႃႇဝုတ်ႉၼိဝ်းၶလီးယႃး တေႁဵတ်းဢႃႇဝုတ်ႉၼၵ်းၼၵ်း ၵူႈမဵဝ်းဝႃႈ တေသူင်ႇဢွၵ်ႇၵႃႈလႂ်ၵေႃႈ တေသူင်ႇတႁၢၼ် တေသူင်ႇႁႅင်းၵႂႃႇလႂ်ၵေႃႈယဝ်ႉ သူတႄႉ သူယူႇၶွင်သူ ႁဝ်းပဵၼ်ၵူဝ်းရီးယႃးၼႆႉ ႁဝ်းၵေႃႈယူႇၶွင်ႁဝ်း။ ၵမ်းၼႆႉ ၵူႈမိူင်းမိူင်း မိူင်းလႂ်သေဢမ်ႇဝႃႈ တီႈဢၼ်ၶဝ်ႈၵႂႃႇ ဢုပ်ႇဢူဝ်းၵၼ် တီႈၼႂ်းပၢင်ၵုမ်ၼၼ်ႉ ႁႂ်ႈမႃးလၢတ်ႈၵဵဝ်ႇၵပ်းလွင်ႈၶႃႈႁဝ်းၼႆႉ ၼႂ်းမိူင်းၵူဝ်းရီးယႃးၼိူဝ်ႁဝ်းၼႆႉ ဢမ်ႇဝႃႈပဵၼ်ၵၢၼ်သၢင်ႈဢႃႇဝုတ်ႉၼိဝ်းၶလီးယႃး ႁႂ်ႈႁဝ်းယုတ်းၵၢၼ်ႁဵတ်းသၢင်ႈ ၵၢၼ်သၢင်ႈဢႃႇဝုတ်ႉ ၵၢၼ်သၢင်ႈၼိဝ်းၶလီးယႃးၼႆႉ ႁႂ်ႈႁဝ်းယုတ်းၼႆႉ ႁဝ်းႁဵတ်းဢမ်ႇလႆႈ။ လႆႈဝႃႈ ၵူၼ်းဢၼ်ၶႂ်ႈမႃးယုင်ႈမႃးၵဝ်း မႃးဢၼ်သေသူၼ်း ၶႂ်ႈမႃးယႃႉမႃးၵဝ်းၼႆ ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁဵတ်းဢႃႇဝုတ်ႉၼိဝ်းၶလီးယႃးၶွင်ႁဝ်းၼႆႉ ၵေႃႉၼၼ်ႉလႆႈဝႃႈ ၶႂ်ႈပဵၼ်ၽူႈၶဵၼ်ၶွင်ႁဝ်း။ တွင်းဝႆႉၶႃႈ ပေႃးဝႃႈ တွင်းဝႆႉ မၼ်းၵေႃႈလၢတ်ႈဝႆႉဝႃႈ ၽႂ်သမ်ႉဝႃႈ မိူင်းလႂ်သမ်ႉဝႃႈ ပေႃးၶႂ်ႈမႃးယုင်ႈလႄႈမႃးၵဝ်း မႃးမွၵ်ႇလၢတ်ႈႁႂ်ႈႁဝ်း ယုတ်းသၢင်ႈၼိဝ်းၶလီးယႃး ပၼ်ႁဵတ်း သၢင်ႈဢႃႇဝုတ်ႉ ထႅင်ႈၼႆၼၼ်ႉတႄႉ လႆႈဝႃႈမိူင်းၼၼ်ႉ ၶႂ်ႈပဵၼ်ၽူႈၶဵၼ်ၶွင်ႁဝ်း မၼ်းၵေႃႈတဵမ်တူဝ် ပိူဝ်ႈတႃႇတေပဵၼ်ၽူႈၶဵၼ်ၶွင်ႁဝ်းလႄႈ ပိူဝ်ႈတႃႇတေမီးၵၢၼ်ပိုတ်ႇၼႃႈသိုၵ်းၸူးႁဝ်း ၽၢႆႇတၢင်းၼႃႈၼၼ်ႉ မႃးလၢတ်ႈဝႃႈၸိူင်ႉၼႆ။ ၽူႈၼမ်းၵူဝ်းရီးယႃးၼိူဝ်ၼႆႉ တင်းပဵၼ်ၽူႈၼမ်း ၶုၼ်ၶိမ်းၵျွင်းဢုၼ်းၼႆႉ ၼွင်ႉသၢဝ်ၶွင်ၽူႈၼမ်းၵေႃႈ လႆႈဝႃႈ ၶႅင်ၵႅင်ႇၼႃႇၶႃႈၼေႃႈ ယွမ်းၽႂ်။ ၶဝ်ႁၢဝ်ႈမႃး ႁဝ်းႁၢဝ်ႈၵႂႃႇ၊ ၶဝ်တၢပ်ႇမႃး ႁဝ်းတၢပ်ႇၵႂႃႇ၊ ၶဝ်ယိုဝ်းမႃး ႁဝ်းယိုဝ်းၵႂႃႇ၊ ၶဝ်မီးၼိဝ်းၶလီးယႃး ႁဝ်းၵေႃႈမီးၼႆ ႁႂ်ႈဝႃႈလၢတ်ႈဝႃႈၸိူင်ႉၼႆ ႁဝ်းဢမ်ႇၵူဝ်ၽႂ်။ မိူင်းႁဝ်းၼႆႉ ႁဝ်းမီးၼိဝ်းၶလီးယႃး ႁဝ်းၵျႃႉ ႁဝ်းလူင်ႉလႅၼ်ႇ ႁဝ်းဢဵၼ်ႁႅင်းၶိုင်ၶၢမ်ႇၼႃႇၶႃႈၼေႃႈ။ ယဝ်ႉၵေႃႈ မီးတင်းရတ်ႉသျႃး ဢၼ်ပဵၼ်မိူင်းမႁႃႇဢမ်းၼၢတ်ႈဢၼ်တပ်ႉသွင် တီႈဢၼ်ဝႆႉတူၺ်းတၢင်းလင်ယူႇ ၸွႆႈထႅမ်ၵၼ်ယူႇၼၼ်ႉၼႃႇၶႃႈၼေႃႈ။ လႆႈဝႃႈ ၵူဝ်းရီးယႃးၼိူဝ်ၼႆႉၵေႃႈ လႆႈဝႃႈပဵၼ်ဢၼ်ၶႅင်ၵႅင်ႇလႄႈ ဢမ်ႇယွမ်းၽႂ်မိူၼ်ၵၼ်ၼႃႇၶႃႈၼေႃႈ။ တၢင်းၽၢႆႇၼမ်း ၽူႈၼမ်းၵူဝ်းရီးယႃးတႂ်ႈၼႆႉၵေႃႈ လႆႈမီးတင်းဢမေႇရိၵၢၼ်ႇ လႆႈပဵၼ်ဢူၺ်းလီၼႃႇၶႃႈၼေႃႈ။ ၼၼ်ႉၵေႃႈ ၵူႈမိူင်းမိူင်း ၵုမ်ႇ G7 တီႈဢၼ်လႆႈၵႂႃႇတူၵ်းလူင်းပၢင်ၵုမ်ၵၼ်ၼၼ်ႉ ၵေႃႈထႅမ်လိူဝ်သေၼၼ်ႉ ၵေႃႈမႃးလၢတ်ႈလွင်ႈႁႂ်ႈ မႃးလၢတ်ႈၵဵဝ်ႇၵပ်းလွင်ႈႁႂ်ႈၵူဝ်းရီးယႃးၼိူဝ်ၼႆႉ ပူတ်းလွၵ်ႉ ၵေႃႈႁွင်ႉဝႃႈ ယုတ်းၵၢၼ်သၢင်ႈၼိဝ်းၶလီးယႃးၼၼ်ႉ ႁဵမ်ၵႃႈ ႁႂ်ႈမီးၵၢၼ်တီႈလႆႈမႃးတူၵ်းလူင်းဝႃႈ ၵမ်းၼႆႉ ပေႃးယဝ်ႉယႃႇဝၢႆးသေ ဢုပ်ႇဢူဝ်းၵၼ်လွင်ႈၼိဝ်းၶလီးယႃးယဝ်ႉယႃႇၵေႃႈ ၵမ်းၼႆႉ ႁၢမ်ႈဢုပ်ႇၵၼ်ဝႃႈ တေယွမ်းလူင်းတိုၼ်း ယွမ်းလူင်းတိုၼ်းၵေႃႈ ယွမ်းလူင်းဢလၢင်းတိုဝ်ႉတၢင်းသေ ပိူဝ်ႈတႃႇတေၵႃႉၶၢႆၸွမ်းဢမေႇရိၵႃႇၼႆႉ ၸႂ်ႉငိုၼ်းလၢႆလၢႆသႅၼ် ၶွင်မိူင်းၵူဝ်းရီးယႃးတႂ်ႈၼႃႇၶႃႈၼေႃႈ။ လႆႈဝႃႈၶဝ်ၵေႃႈပဵၼ်ဢူၺ်းလီၵၼ်ၼႃႇၶႃႈၼေႃႈ တဵမ်ၵၢၼ်ၸႂ်ႉၸၢႆႇ ၵၢၼ်ၶဝ်ႈဢွၵ်ႇမႃးႁႃၵၼ် ၼၼ်ႉၵေႃႈ ၵၢၼ်ၸႂ်ႉလၢၵ်ႈၼၢၵ်ႈၶွင်ၵၢင်ႇၵူႈမဵဝ်း ဢမ်ႇဝႃႈပဵၼ်တၢင်းၽၢႆႇတၢင်းတႁၢၼ် ၽၢႆႇတၢင်းၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီးၼႆႉၵေႃႈ လႆႈဝႃႈၶဝ်ႈႁႃၵၼ်ပဵၼ်ယၢင်ႇလီၼႃႇၶႃႈ ၽၢႆႇတၢင်းၵူဝ်းရီးယႃးတႂ်ႈလႄႈ သႁရၢၼ်ႇဢမေႇရိၵၢၼ်ႇၼႃႇၶႃႈၼေႃႈ။ ၵမ်းၼႆႉ ပေႃးႁဝ်းမႃးဝူၼ်ႉတူၺ်း သၢၵ်ႈသၢင်တူၺ်းၼႆ ဢမေႇရိၵၢၼ်ႇ ၵပ်းၵူဝ်းရီးယႃးတႂ်ႈၼၼ်ႉ ပဵၼ်ဢူၺ်းလီ ၽၼ်းထမိတ်ႉတေႃႇၵၼ်ၼႃႇၶႃႈၼေႃႈ။ ၽၼ်းထမိတ်ႉ ၼႆႉၵေႃႈ ၵႂၢမ်းထႆးပဵၼ်ၽၼ်းထမိတ်ႉၵေႃႈ မၢႆထိုင်ဝႃႈ ဢူၺ်းလီတေႃႇၵၼ်ၼၼ်ႉၶႃႈၼေႃႈ။ တႄႇပေႃးမႃးသွၼ်ႇတူၺ်းတၢင်းၵူဝ်းရီးယႃးၼိူဝ်ၼႆႉလႄႈ ရတ်ႉသျႃးၼၼ်ႉၵေႃႈ ပဵၼ်ဢူၺ်းလီတေႃႇၵၼ် ၼႆႉၵေႃႈ လႆႈဝႃႈ သွင်ၽၢႆႇသွင်တၢင်းၵေႃႈ လႆႈဝႃႈ ၶဵင်ႈၶႅင်တေႃႇၵၼ် ယွမ်းၽႂ်ၼႆၶႃႈၼေႃႈ။ လႆႈမႃးဝႃႈၵၼ်ၵႂႃႇ ဝႃႈၵၼ်မႃးၼႆၶႃႈ။ ၵွပ်ႈပိူဝ်ႈဝႃႈ ၽၢႆႇတၢင်းၵူဝ်းရီးယႃးတႂ်ႈၼႆႉၵေႃႈ လႆႈဝႃႈ ၶႂ်ႈဝႃႈ ၶႂ်ႈၵူဝ် လွမ်တူၺ်းၼႆႉ ၶႂ်ႈၵူဝ်တၢင်းၵူဝ်းရီးယႃးၼိူဝ်ဢိတ်းၼိုင်ႈ ပေႃးဝႃႈ ၵူဝ်းရီးယႃးၼိူဝ်ၼႆႉ မီးဢႃႇဝုတ်ႉၼိဝ်းၶလီးယႃးၼႆ ပေႃးပွႆႇမႃးၵေႃႈ ထၵ်းသွင်ထိုင်သၢမ်လုၵ်ႈၵေႃႈ လႅပ်ႈလွႆးယဝ်ႉယၢဝ်းၶႃႈ။ ၵူၼ်းၺႃးၼိဝ်းၶလီးယႃးၵၼ်ၼႃႇ လၢႆၵၢၼ်ၼိဝ်းၶလီးယႃးၼႆႉ မၼ်းပိူၼ်ႈႁွင်ႉ ႁၢႆႉၵၢတ်ႇ လၢႆးၵၢတ်ႇႁၢဝ်ႈႁႅင်းၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ႁၢႆႉတႄႉၶႃႈ။ ပိူင်ၶွၼ်ႇၸၢတ်ႈၶွင်မၼ်း ပေႃးလႆႈၺႃးမိူင်းလႂ်မိူင်းၼၼ်ႉ ပေႃးလႆႈၺႃးၼိဝ်းၶလီးယႃးယိုဝ်းသႂ်ႇၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇႁူဝ်ၶေႃႈၼႆႉၵေႃႈ ၽူႈၼမ်း ဢီးၸေးမႃးယွင်း လႆႈၵၢဝ်ႇထိုင်လၢတ်ႈၼႂ်းပၢင်ၵုမ် G7 ၼႆၶႃႈၼေႃႈ။ ယဝ်ႉၵေႃႈ လၢတ်ႈထိုင်လူၺ်ႈလွင်ႈၵဝ်းလီၼိူဝ် လႄႈ ရတ်ႉသျႃး ဢၼ်ၶဝ်ႈႁႃၵၼ် ယိပ်းမိုဝ်းၵၼ် ၸွႆႈလိူဝ်ၵၼ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်လႆႈႁဵတ်းသၢင်ႈဢႃႇဝုတ်ႉၼိဝ်းၶလီးယႃး သၢင်ႈဢႃႇဝုတ်ႉ လွင်ႈမၢၵ်ႇမိုဝ်း ၸိုၼ်းယၢမ်းၵူႈမဵဝ်းၼၼ်ႉ ဢၼ်လႆႈယိုဝ်းၵႂႃႇလႆႈၵႆၵႆလၢႆမိူင်းၼၼ်ႉ ပိူၼ်ႈႁွင်ႉဝႃႈ ၶၢမ်ႈထဝီပ်ႉၼႆၶႃႈၼေႃႈ။ ၼၼ်ႉၵေႃႈ ၽူႈၼမ်းတၢင်းၵူဝ်းရီးယႃးတႂ်ႈၵေႃႈ လႆႈမႃးၶဝ်ႈတီႈပၢင်ၵုမ်ၼႆႉၵေႃႈ လႆႈဢုပ်ႇဢူဝ်းလွင်ႈၼႆႉၵေႃႈ ယွၼ်းႁႂ်ႈၽူႈၼမ်းလၢႆလၢႆမိူင်း ႁဵၼ်းၸွမ်းၵၼ်ဝႃႈ ၸွင်ႇမၼ်းလီၼႄႇ ႁဵတ်းၸိူင်ႉၼႆၸိူင်ႉၼႆ ယွၼ်းႁႂ်ႈၶဝ်ယုတ်း ယွၼ်းႁႂ်ႈၶဝ်ယုတ်း ယႃႇပေႁဵတ်းႁႂ်ႈၶဝ်လႆႈသၢင်ႈဢႃႇဝုတ်ႉၼိဝ်းၶလီးယႃးမႃးတိၵ်းတိၵ်း ၵူဝ်မၼ်းပဵၼ်ၽွၼ်းၸႃႉၽွၼ်းႁၢႆႉလူင်ၵႂႃႇတၢင်းၼႃႈတိၵ်းတိၵ်းၼႆ။ ၵမ်းၼႆႉ ဢၼ်ၽူႈၼမ်းၵူဝ်းရီးယႃးၼိူဝ်ၵေႃႈ မႃးတွပ်ႇတဵမ်တီႈတဵမ်တၢင်း ၵေႃႈၼႆဝႃႈ ၽႂ်ၵေႃႈယဝ်ႉ မိူင်းလႂ်ၵေႃႈယဝ်ႉ ပေႃးဝႃႈၶႂ်ႈမႃးယုင်ႈမႃးၵဝ်းႁဝ်း ၵဵဝ်ႇၵပ်းလွင်ႈႁဝ်းတေႁဵတ်းၼိဝ်းၶလီးယႃးၼႆ မိူင်းၼၼ်ႉၶႂ်ႈပဵၼ်ၽူႈၶဵမ်ၶွင်ႁဝ်းၼႆ ၵႂၢမ်းထႆးႁွင်ႉဝႃႈ သတရူႇ ၼႆၶႃႈၼေႃႈ။ ၶႂ်ႈပဵၼ်ၽူႈၶဵမ်ၶွင်ႁဝ်းၵမ်းလဵဝ်။ ပေႃးဝႃႈၽႂ်တေဢမ်ႇဝႃႈ ပေႃးၶႂ်ႈမႃးယုင်ႈမိူင်းၼၼ်ႉၵေႃႈ တဵမ်တူဝ်ဝႆႉတၢင်းၼႃႈၼႆ ၶႃႈတေပိုတ်ႇၼႃႈသိုၵ်းလေႃႇတိုၵ်းသေၸႃႉ ၼႄႈၼွၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈပဵၼ်ၶၢဝ်ႇဢၼ်ဢွၵ်ႇမႃးမႂ်ႇမႂ်ႇၼႆၶႃႈ။ ၶၢဝ်ႇဢၼ်မႃးဝႆး ဢၼ်ၶၢဝ်ႇဢၼ်တီႈၼွၵ်ႈမိူင်း ၵူႈမိူင်းမိူင်း လႆႈသူၼ်ၸႂ်ၵၼ်ၼၼ်ႉၼႆၵေႃႈ မၼ်းၵဵဝ်ႇၵပ်းလွင်ႈမိူင်းၵူဝ်းရီးယႃးၼိူဝ် ၶုၼ်ၵိမ်းၵျွင်းဢုၼ်းလႄႈ တင်းရတ်ႉသျႃး တင်းဢမေႇရိၵႃႇလႄႈ တင်းၵူဝ်းရီးယႃးတႂ်ႈၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၵေႃႈ ၶႃႈၵေႃႈလႆႈမႃးတေႃႇတႆႇ ၶႂ်ႈလၢတ်ႈၼႄပဵၼ်ၽႃႇသႃႇၵႂၢမ်းတႆး ၼင်ႇႁိုဝ် ပေႃႈမႄႈၼွင်ႉၵူၼ်းမိူင်းတႆးၶဝ် ပေႃးလႆႈထွမ်ႇလႆႈငိၼ်းလႆႈႁူႉၶၢဝ်ႇ ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈ။ မီးၶၢဝ်ႇၸိူင်ႉၼႆ ၶႃႈၵေႃႈတေမႃးတေႃႇတႆႇလၢတ်ႈၼႄ ႁႂ်ႈပေႃးလႆႈၶိုၵ်ႉတွၼ်းယၢမ်းတၼ်း ၼႂ်းၼွၵ်ႈမိူင်းၵူႈလွၼ်ႉလႄႈ တႆးဢၢၼ်ႇၶၢဝ်ႇၼၼ်ႉၵေႃႈ ၶႃႈႁဝ်းတႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ တေလႆႈမႃးဢၢၼ်ႇတေႃႇတႆႇၶႃႈ ပဵၼ်ၽႃႇသႃႇၵႂၢမ်းတႆး ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆး ပေႃးပိုၼ်ႉဢၼ်သူၼ်ၸႂ်ၶၢဝ်ႇၸႂ်ငၢဝ်းၼၼ်ႉ ႁႂ်ႈပေႃးလႆႈ ၶဝ်ႈၸႂ်ပွင်ႇလႅင်းထိုင်ဝႃႈ ၵၢၼ်ဢၢၼ်ႇၶၢဝ်ႇ ဢၢၼ်ႇငၢဝ်း ၵၢၼ်ထွမ်ႇၶၢဝ်ႇ ထွမ်ႇငၢဝ်းၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်း ပဵၼ်ၸိူင်ႉႁိုဝ် ၶၢဝ်ႇပၢင်တိုၵ်း ၵၢၼ်ယိုဝ်းၵၼ် ငဝ်းလၢႆး ဢမ်ႇပေႃးၶႂ်ႈလီ ၵၼ်ၼႆႉ ပဵၼ်ၸိူင်ႉႁိုဝ်ၼႆၶႃႈ ၵေႃႈတေမႃးဢပ်ႉတဵတ်ႉလူင်းပၼ်မႂ်ႇမႂ်ႇၼႆၶႃႈၼေႃႈ။ ၵမ်းၼႆႉ ၵမ်းလိုၼ်းသုတ်းၵေႃႈ ယွၼ်းႁႂ်ႈပေႃႈမႄႈၼွင်ႉၶဝ် ၸွႆႈၵႂႃႇတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၼင်ႇႁိုဝ် ၵူတ်းႁိင်ႇပၼ်ၼၼ်ႉၼႆၼေႃႈ ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်မႂ်ႇမႂ်ႇ မီးၸိူင်ႉႁိုဝ်ၶႃႈ ၵေႃႈတေမႃးဢပ်ႉတဵတ်ႉလူင်းပၼ် ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ၶၢဝ်ႇလၢႆးတႃႇလဵဝ်ၼႆႉၵေႃႈ လႆႈဝႃႈပဵၼ်ဢၼ် ၶၢဝ်ႇလၢႆလၢႆမိူင်းၼႆၶႃႈၼေႃႈ။ ၵမ်းၼႆႉၵေႃႈ ယွၼ်းႁႂ်ႈပေႃႈမႄႈၼွင်ႉၶဝ် ပၼ်ၵႅင်ႈၵႅင်ႈ လႆႈၶဝ်ႈၸႂ် ယိၼ်းၸူမ်းၶွပ်ႈၸႂ် ၼႂ်းၶၢဝ်ႇၶၢဝ်ႇ ပၼ်ၵႅင်ႈၶၢဝ်ႇ လႆႈၶွင်ၶၢဝ်ႇ ၶၢဝ်ႇ ၶႃႈ။